လွၵ်းလၢႆးပိၼ်ႇဢသၢၵ်ႈ ၼႂ်းၾဵတ်ႉပုၵ်ႉၶႃႈ။ ၸွမ်းၼင်ႇၼွင်ႉၵေႃႉၼႆႉ ယွၼ်းမႃးၶႃႈၼေႃႈဝႃႈ ႁႂ်ႈႁဵတ်းၼႄပၼ် လွၵ်းလၢႆးပိၼ်ႇဢသၢၵ်ႈ ၼႂ်းၾဵတ်ႉပုၵ်ႉၽွင်ႈၶႃႈပီႈ ၼႆၶႃႈၼေႃႈ။ မိူဝ်ႈၼႆႉ သၢဝ်မူၵ်ႉၵေႃႈ တေမႃးႁဵတ်းၼႄ လွၵ်းလၢႆးပိၼ်ႇဢသၢၵ်ႈ ၼႂ်းၾဵတ်ႉပုၵ်ႉ ငၢႆႈငၢႆႈၼႆၶႃႈ။ ၵွၼ်ႇတေၵႂႃႇႁဵတ်းၸွမ်းသၢဝ်မူၵ်ႉၼႆႉ ယႃႇလိုမ်း ၵူတ်းလၢႆႉ ၵူတ်းသျႄးပၼ်သၢဝ်မူၵ်ႉၵွၼ်ႇ ၼင်ႇႁိုဝ် တေပဵၼ်ႁႅင်းၸႂ်ပၼ်သၢဝ်မူၵ်ႉ ၼႂ်းၵၢၼ်ႁဵတ်းဝီႇတီႇဢူဝ်ႇလီလီ ၸိူင်ႉၼႆမႃးၼႄတႄႉၵေႃႈၶႃႈၼႆၶႃႈ။ ဢေႃႈၶႃႈ ပေႃးၵူႈၵေႃႉမႃးၼႃႈၼႆႉ ၼႃႈၾဵတ်ႉၶွင်တူဝ်ၸဝ်ႈၵဝ်ႇၼႆၶႃႈၼေႃႈ ၵူတ်းၵႂႃႇတီႈဢၼ်ၼႆႉၶႃႈ။ ပေႃးၵူတ်းၶဝ်ႈမႃးယဝ်ႉ ၵူတ်းၶဝ်ႈၵႂႃႇတီႈ ดูเพิ่มเติมในศูนย์บัญชี ၼႆၶႃႈ။ ပေႃးယဝ်ႉၵေႃႈ လိူၼ်ႈၶိုၼ်ႈတၢင်းၼိူဝ်ဢိတ်းၼိုင်ႈ ယဝ်ႉၵေႃႈ ႁႃၼႆၶႃႈၼႃႇ รายละเอียดส่วนตัว။ ပေႃးယဝ်ႉၵေႃႈ ၼႃႈၼႆႉ မၼ်းတေမီးပိူဝ်းထူဝ်းႁဝ်း ယဝ်ႉၵေႃႈ ဝၼ်းလိူၼ်ပီၵိူတ်ႇႁဝ်းၼႆၶႃႈၼေႃႈ။ ၵူတ်းဢၼ်ၼႆႉၶႃႈ ဝၼ်းၵိူတ်ႇႁဝ်းၼႆၶႃႈ။ ပေႃးယဝ်ႉၵေႃႈ ၵူတ်းတီႈၼႆႈၶႃႈ ၶေႃႈၵႂၢမ်းဝႃႈ แก้ไข ၼႆၶႃႈ။ ပေႃးယဝ်ႉ ၼႃႈၼႆႉ မၼ်းၵေႃႈတေပဵၼ်ဝၼ်းၵိူတ်ႇႁဝ်းၼႆၶႃႈၼေႃႈ။ ႁဝ်းၵိူတ်ႇဝၼ်းဢီႈသင်ၼႆၵေႃႈ ႁဝ်းပိၼ်ႇလႆႈၶႃႈ။ လူၺ်ႈႁဝ်းတေလိူၵ်ႈပဵၼ်ပီၵွၼ်ႇၼႆၶႃႈ။ လိူၵ်ႈပီမၼ်းၽၢႆႇၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပီမၼ်း ၽႂ်ၵိူတ်ႇပီဢီႈသင်ၼႆၵေႃႈ လိူၼ်ႈႁႃလႆႈၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ လိူၵ်ႈလိူၼ်မၼ်းၼႆၵေႃႈ ၼႂ်းၵၢင်ၼႆႉၶႃႈၼႃႇ။ ဢၼ်ၼႆႉၶႃႈ ႁဝ်းၵေႃႈလိူၵ်ႈ ဢၼ်တီႈႁဝ်း ယဝ်ႉၵေႃႈ ဝၼ်းမၼ်းၵေႃႈ ၽၢႆႇၼႂ်းသုတ်းၶႃႈ။ ႁဝ်းၵိူတ်ႇလိူၼ်သင် ပီသင်ၼႆ ႁဝ်းၵေႃႈလိူၵ်ႈၼႆၶႃႈၼေႃႈ။ ပေႃးဝႃႈလိူၵ်ႈယဝ်ႉယဝ်ႉၼႆၵေႃႈ ၵူတ်းၵႂႃႇတီႈတူဝ်သီသွမ်ႇသွမ်ႇၼႆၶႃႈ။ ၵူတ်းบันทึกၼႆၶႃႈ။ ယဝ်ႉၵေႃႈ ยืนยัน ၵႃႈၼႆၶႃႈ။ ပေႃးဝႃႈယဝ်ႉယဝ်ႉၼႆၵေႃႈ ပႂ်ႉၵမ်းၼိုင်ႈ ယဝ်ႉၵေႃႈ မႃးၼႃႈၼႆႉ မၼ်းၵေႃႈတေယဝ်ႉယဝ်ႉၼႆၶႃႈၼေႃႈ။ ဝၼ်းၵိူတ်ႇႁဝ်းၵေႃႈ ပိၼ်ႇယဝ်ႉယႃႇယဝ်ႉၼႆၶႃႈ။ လွၵ်းလၢႆးမၼ်းငၢႆႈငၢႆႈၵူၺ်း ၵူႈၵေႃႉ ၸၢမ်းၵႂႃႇႁဵတ်းတူၺ်း လႆႈႁႃႉ ဢမ်ႇလႆႈႁႃႉၼႆၵေႃႈ ၶွမ်းမႅၼ်ႉပၼ်သၢဝ်မူၵ်ႉဢိတ်းၼိုင်ႈၼႆၶႃႈၼေႃႈ။ သၢဝ်မူၵ်ႉတႄႉ တေယွၼ်းၵႂႃႇလၢင်ႉၼႃႈသေ တေၼွၼ်းယဝ်ႉၼႆၶႃႈ။ ၵွၼ်ႇတေၼွၼ်းၼႆ ၵူႈၵေႃႉ ယႃႇလိုမ်းလၢင်ႉၼႃႈ ႁႂ်ႈမၼ်းမူတ်းသႂ်ၶႃႈၼႃႈ။ ပေႃးဢမ်ႇၼၼ် တိုၼ်ႇမႃး သိဝ်ၶိုၼ်ႈ ဢမ်ႇႁူႉၸွမ်းၼႃႈ။ သင်ဝႃႈ ၽႂ်မီးပၼ်ႁႃၼႃႈသိဝ်ၼႆ ၸၢမ်းၸႂ်ႉတူၺ်း သပ်ႉပျႃႇတူဝ်ၼႆႉ ၶႅမ်ႉတႄႉတႄႉၶႃႈ။